မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၶမ်းၼႆၶႃႈၼႃ။ ၼႂ်းတွၼ်ႈၼႆႉၶႃႈ လႆႈႁၼ်ၶေႃႈမုၼ်းဢွၵ်ႇမႃးဝႃႈ လွၵ်းလၢႆးဢၼ်တီႈတေၸၢင်ႈဢဝ်ၶမ်း ဢၼ်မီးဝႆႉယူႇတီႈၼႂ်းၵႅၼ်ႇလူၵ်ႈလုမ်ႈၾႃႉၼၼ်ႉ ဢွၵ်ႇမႃးတီႈလုမ်ႈၾႃႉမိူင်းၵူၼ်းၼၼ်ႉ မီးလွၵ်းလၢႆးသင် ၸိူင်ႉႁိုဝ်ၸိူင်ႉႁႃႉၽွင်ႈၼႆၼၼ်ႉၶႃႈဢေႃႈ။ ပေႃးယဝ်ႉၵေႃႈ ၶႃႈတေဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်းပႃး ၵဵဝ်ႇၵပ်းလူၺ်ႈလွင်ႈလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈၼႃ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈလီသူၼ်ၸႂ်လႄႈ လီၶဝ်ႈၸႂ်တႄႉတႄႉၼႆၶႃႈၼႃ။ ဢၵျွင်းဝႃႈ ၼႂ်းၵႅၼ်ႇလူၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းမီးၶမ်းၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉတႄႉၵေႃႈ ႁဝ်းၵူၺ်းႁူႉဝႃႈ မၼ်းမီးလူဝ်းႁႃႉ ဢၼ်မီးၵႃႈမီးၶၼ် ႁဵတ်းၸိူင်ႉၼႆၼႃ။ လႄႈ မိူဝ်ႈသွင်သၢမ်ဝၼ်းတီႈပူၼ်ႉမႃးၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မၼ်းမီးၶမ်းယူႇ 99.999% ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉ ၸင်ႇႁႃၶူၼ်ႉထူပ်း ႁူပ်ႉထူပ်းႁၼ်ၵူၺ်း ႁဵတ်းၼႆၶႃႈၼႃ။ ႁဵဝ်ႇၵေႃႈ တိုဝ်ႉတၢင်းတီႈဢၼ်တေၸၢင်ႈဢဝ်ၶမ်းတီႈၼႂ်းၵႅၼ်ႇလူၵ်ႈလုမ်ႈၾႃႉဢွၵ်ႇမႃးလႆႈၼၼ်ႉတႄႉၵေႃႈ မိူဝ်ႈလႆႈၵိူတ်ႇၶိုၼ်ႈပိူင်ပဵၼ် လွႆၾႆးတႅၵ်ႇ ႁဵတ်းၸိူင်ႉၼႆၼႃ။ ၵႅၼ်ႇလူၵ်ႈလုမ်ႈၾႃႉၶရူဝ်ႇၶွင်ႁဝ်းၶႃႈၼႆႉၶႃႈၼေႃႈ မၼ်းၼႆႉၵေႃႈ တေမီးလူဝ်းႁႃႉလၢႆလၢႆမဵဝ်း မိူၼ်ၸိူင်ႉၼင်ႇ ပလႅတ်ႉတီႇၼမ်ႇဝႃႈ ရူႇထီႇၼီႇယမ်ႇ ပေႃးယဝ်ႉၵေႃႈ ဢၼ်လမ်ႇလွင်ႈၼႃႇၼႆႉတႄႉၵေႃႈ ပဵၼ်ၶမ်းၶႃႈၼေႃႈ ႁူဝ်ပၢၵ်ႇလႂ် 99.999% လူးၵွၼ်ႇ ဢၼ်မီးဝႆႉယူႇတီႈၼႂ်းၵႅၼ်ႇလူၵ်ႈၼၼ်ႉ ႁဵတ်းၸိူင်ႉၼႆၼႃ။ မၼ်းၼမ်တႄႉၼမ်ဝႃႈၼႆၼေႃႈ သွၼ်ၸိူင်ႉၼင်ႇဝႃႈ ၶုတ်းဢွၵ်ႇမႃး ၶုတ်းၶိုၼ်ႈမႃးလႆႈ မႃးဝၢင်းဝႆႉၼိူဝ်လူၵ်ႈလုမ်ႈၾႃႉၼႆႉ ပေႃးဝႃႈၼႆၸိုင် တေၸၢင်ႈၼႃထိုင် 50 သႅၼ်ႇတီႇမႅတ်ႉ ၸိူင်ႉၼႆလူးၵွၼ်ႇ။ ႁဝ်းၶႃႈမႃးထွမ်ႇၸိူင်ႉၼႆယဝ်ႉၼႆၵေႃႈ ပဵၼ်လွင်ႈတီႈလီတူၵ်းဢူၵ်းတူၵ်းၸႂ်ႁေလႄႈ တေႁၼ်ၼႂ်းတႃဝႃႈ သမ်ႉပေႃးလိူင်ၵႂႃႇသဵင်ႈမူတ်းယဝ်ႉယဝ်ႉ ၶမ်းလူင်ၼႆႉ ႁဵတ်းၸိူင်ႉၼႆၼႃ။ ၵူၺ်းၵႃႈဝႃႈ တႃႇတေဢဝ်ၶမ်းဢၼ်မီးဝႆႉယူႇတီႈၼႂ်းၵႅၼ်ႇလူၵ်ႈလုမ်ႈၾႃႉ ဢွၵ်ႇမႃးၼၼ်ႉတႄႉၵေႃႈ မၼ်းဢမ်ႇၸႂ်ႈလွင်ႈငၢႆႈၼႆၶႃႈၼႃ။ ယွၼ်ႉပိူဝ်ႈဝႃႈ မၼုသ်ႉသႃႉၵူၼ်းႁဝ်းၶႃႈၼႆႉ မၼ်းဢမ်ႇၸၢင်ႈၶဝ်ႈၵႂႃႇတီႈၼႂ်းၵႅၼ်ႇလူၵ်ႈလုမ်ႈၾႃႉႁေၵေႃႈ ဢဝ်မႃး ဢမ်ႇၼၼ်ၵေႃႈ ၶုတ်းၸိူင်ႉႁိုဝ်ၵေႃႈ မၼ်းဢမ်ႇၸၢင်ႈႁႂ်ႈၶုတ်းထိုင်လႆႈၶႃႈၼႃ။ ၵွပ်ႈပိူဝ်ႈဝႃႈ မၼ်းလိုၵ်ႉႁႅင်းၼႃႇပူၼ်ႉတီႈ ႁဵတ်းၸိူင်ႉၼႆၶႃႈၼႃ။ မီးသဵၼ်ႈတၢင်းဢၼ်တီႈတေၸၢင်ႈဢဝ်ၶမ်းတီႈၼႂ်းၵႅၼ်ႇလူၵ်ႈလုမ်ႈၾႃႉ ၶိုၼ်ႈမႃးလႆႈၼၼ်ႉတႄႉၵေႃႈ မိူဝ်ႈၽွင်းတီႈပဵၼ်လွႆၾႆးတႅၵ်ႇၵူၺ်း ႁဵတ်းၸိူင်ႉၼႆၶႃႈ။ ၵမ်းၼၼ်ႉလႄႈ မိူင်းလႂ်တီႈဢၼ်မီးဝႆႉလွႆၾႆးတႄႉၵေႃႈ တေလႆႈဝႃႈ ယုမ်ႉဝႆႉယူႇယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈလၢတ်ႈလွင်ႈၼႆႉၼႆ မိူဝ်ႈပူၼ်ႉမႃးၼေႃႈ ၶႃႈၼႆႉၵေႃႈ ယၢမ်ႈလႆႈဢုပ်ႇဢူဝ်း လႆႈတွင်ႈထၢမ်တၢင်းၽူႈႁူႉၶဝ်ၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ မိူင်းတီႈဢၼ်မီးလွႆၾႆးဝႃႈ မိူင်းတီႈဢၼ်လွႆၾႆးၸၢင်ႈတႅၵ်ႇဝႃႈၼၼ်ႉတႄႉ တေလႆႈဝႃႈ ၵၢမ်ႇႁၢႆႉၼႃႇယူႇၼေႃႈ။ မီးၽေး ယူႇဝႆႉတီႈၼႂ်းမိူင်း မီးလွႆၾႆးဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃ။ ပိူၼ်ႈၵေႃႈလၢတ်ႈဝႃႈ ဢူဝ်း ဢၼ်တႄႉမၼ်းလွႆၾႆးၼႆႉ မၼ်းမီးၽွၼ်းလီတင်းၼမ်တင်းလၢႆ ၼႆၼေႃႈ ႁိုင်ႁိုင်ၼၢၼ်းၼၢၼ်း မၼ်းၸင်ႇတေတႅၵ်ႇၼိုင်ႈပွၵ်ႈၵူၺ်း။ ၵူၺ်းၵႃႈဝႃႈ မၼ်းၵေႃႈပၼ်ၽွၼ်းလီတင်းၼမ်ၼႆ မိူဝ်ႈၼၼ်ႉၼႆ ၶႃႈၵေႃႈဢမ်ႇပႆႇပေႃးၶဝ်ႈၸႂ်လီၵႃႈႁိုဝ်ၶႃႈၼႃ ဢမ်ႇပေႃးလႆႈသူၼ်ၸႂ်ႁၢင်ႈႁဵတ်းၼႆၶႃႈၼေႃႈ။ ၽိူဝ်ႇဝႃႈမႃးဢၢၼ်ႇတူၺ်းၶေႃႈမုၼ်းဢၼ်ၼႆႉယဝ်ႉၵေႃႈ ဢေႃႈ ၼႆ ၵွပ်ႈပိူဝ်ႈဝႃႈ လွႆၾႆးတီႈဢၼ်မၼ်းတႅၵ်ႇဢၼ်ဝႃႈၼၼ်ႉၼႆ မၼ်းဢဝ်ပိူၼ်ႈႁွင်ႉၸိူင်ႉႁိုဝ် လၢႆလၢႆမဵဝ်းဢၼ်မီးဝႆႉယူႇတီႈၼႂ်းပိုၼ်ႉလိၼ်လိုၵ်ႉလိုၵ်ႉလူင်ၼၼ်ႉ ပုင်ႈၶိုၼ်ႈမႃးၼိူဝ် ၽႅၼ်ႇလိၼ်မိူင်းၵူၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ ၵွပ်ႈပိူဝ်ႈၼၼ်ယဝ်ႉၼႆ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁူပ်ႉထူပ်းႁၼ်ဝႃႈ မိူဝ်ႈတီႈဢၼ်ပဵၼ်လွႆၾႆးတႅၵ်ႇၼၼ်ႉၶႃႈၼႃ ၶူဝ်းၶွင်ဢၼ်မီးၵႃႈမီးၶၼ်တႂ်ႈလိၼ်ၶႃႈၼေႃႈ ဢမ်ႇဝႃႈတေပဵၼ်လူဝ်းႁႃႉ ဢမ်ႇဝႃႈတေပဵၼ်ၶမ်းဝႃႈသင်ဝႃႈၸိူဝ်းၼႆႉၼႆ မၼ်းၼႆႉၵေႃႈ တေပုင်ႈဢွၵ်ႇမႃးၸွမ်းမိူဝ်ႈလွႆၾႆးတႅၵ်ႇၼၼ်ႉ ႁဵတ်းၼၼ်ယဝ်ႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတီႈဢၼ်ၾၢႆႇၽူႈၶူၼ်ႉၶႂႃႉၶဝ် လႆႈဢဝ်ၶၢဝ်းယၢမ်းတၢင်းႁိုင်သေၵေႃႈ ၶူၼ်ႉၶႂႃႉပိုၼ်ၽႄႈ ႁဵတ်းပပ်ႉပိုၼ်ၽႄႈ မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 5 ပီ 2025 တီႈပူၼ်ႉမႃးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉ ႁဵတ်းၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇႁူဝ်ၼႆႉၶႃႈၼႃ ၼွၵ်ႈမိူင်းၼႆႉ ပိူၼ်ႈတိုၼ်ႇတႃတိုၼ်ႇၸႂ်ၼႃႇၶႃႈ။ ဢမ်ႇဝႃႈတေပဵၼ်ၶၢဝ်ႇငဝ်းဢိင်းၵလဵတ်ႈ ဝႃႈၶၢဝ်ႇထႆးၼႆႉၵေႃႈ ဢွၵ်ႇၼမ်တႄႉၼမ်ဝႃႈ ႁဵတ်းၼႆၶႃႈဢေႃႈ။ ၼင်ႇႁိုဝ်ၼႂ်းတူင်ႇဝူင်းပီႈၼွင်ႉတႆးႁဝ်းၶႃႈ ပေႃးတေလႆႈႁပ်ႉႁူႉၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼႃ။ ႁဝ်းၶႃႈၵေႃႈ ဢမ်ႇလၢမ်းလႆႈၶႃႈလူးၼေႃႈ။ ယူႇယူႇ ပေႃးဝႃႈၶမ်းၼႆႉ မၼ်းပေႃႇၶိုၼ်ႈမႃးႁႃႉ မၼ်းယူႇယူႇၵေႃႈ မီးမႃးႁႃႉလႄႈ ၸိူင်ႉၼႆ ႁဝ်းၶႃႈၼႆႉၵေႃႈ တေတူၵ်းၸႂ်ၵႂႃႇမႃး ဢမ်ႇသၢင်ႇထုၵ်ႇၼႆၵေႃႈ ပိူၼ်ႈမႃးၸၢမ်ႇပႅတ်ႈႁႂ်ႈၼႆၶႃႈၼေႃႈ။ ႁႂ်ႈလႆႈႁူႉၶိုတ်းတၼ်းၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ပေႃးဝႃႈမႃးတူၺ်း ၵဵဝ်ႇလူၺ်ႈလွင်ႈလွႆၾႆးၼႆၼႆႉ မိူင်းႁဝ်းၼႆႉ ၸွင်ႇမၼ်းမီးၶႃႈၼေႃႈ။ ၽႂ်လႆႈႁူႉၵေႃႈ သျႄးၼႄၵၼ်လႆႈၼႆၶႃႈၼႃ။ ဢမ်ႇၼၼ်ၵေႃႈ လွမ်ၸူမ်းသိူဝ်းဝႆႉယူႇတီႈၼႂ်းၸႂ် ႁၢင်ႈၸိူင်ႉၼႆၵေႃႈလႆႈ ႁဵတ်းၼႆၶႃႈဢေႃႈၼေႃႈ။ ၶႃႈ။ လွႆယင်းၵေႃႈ ၶမ်းၼႆႉ မၼ်းမီးၼႂ်းလူၵ်ႈလုမ်ႈၾႃႉၼႆႉ ၼမ်ႁႅင်းၼႃႇၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းႁဝ်းၶႃႈၼႆႉ တႃႇတေၶဝ်ႈၵႂႃႇဢဝ်တႄႉၵေႃႈ မၼ်းငၢႆႈ ၶုတ်းလိုၵ်ႉတၢၼ်ႇႁိုဝ်ၵေႃႈ မၼ်းထိုင်လႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၵႆႁႅင်းၼမ်တၢၼ်ႇ ႁဵတ်းၸိူင်ႉၼႆ မီးသဵၼ်ႈတၢင်းလဵဝ်ၵူၺ်း ဢၼ်တီႈၶဝ်ႁၼ်မိူဝ်ႈလဵဝ်ၼႆႉ ဢၼ်တီႈတေၸၢင်ႈဢဝ်ၶမ်းတီႈၵႅၼ်ႇလူၵ်ႈလုမ်ႈၾႃႉဢွၵ်ႇမႃးလႆႈၼၼ်ႉတႄႉၵေႃႈ မိူဝ်ႈၵိူတ်ႇၶိုၼ်ႈပိူင်ပဵၼ်လွႆၾႆးၼၼ်ႉၵူၺ်း ဝႃႈႁဵတ်းၼႆၶႃႈ။ ဢေႃႈၶႃႈ လၢႆလၢႆၵေႃႉၵေႃႈ သမ်ႉမီးၵႂၢမ်းထၢမ် ပေႃးၼၼ်တႄႉ ၶမ်းၼႆႉတေလူတ်းယူဝ်းယူဝ်း ပေႃးဝႃႈၶမ်းၼႂ်းၵႅၼ်ႇလူၵ်ႈၼမ် ပေႃးထၢၼ်ႇၵႃႈၼႆႉတႄႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇလူင်းၼင်ႇၵဝ်ႇၼႆၶႃႈၼႃႇ။ ၼႂ်းတွၼ်ႈၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းလူၵ်ႈလုမ်ႈၾႃႉႁဝ်းၶႃႈၼႆႉၼႆႉ ၼမ်ႉၼႆႉမၼ်းမီးႁူဝ်ပၢၵ်ႇလႄႈ 70% ပၢႆလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈယူႇၵူႈမိူဝ်ႈၵူႈဝၼ်းၼႆႉ ႁဵတ်းၸိူင်ႉၼႆၼေႃႈ ႁဝ်းၶႃႈၼႆႉၵေႃႈ တေဝူၼ်ႉဝႃႈ ၼင်လိၼ်မိူင်းၼႆႉ မၼ်းၼမ် မၼ်းၵႂၢင်ႈလိူဝ်သေၼမ်ႉ ႁဵတ်းၼႆ။ ပေႃးဝႃႈႁဝ်းၶႃႈတူၺ်းပဵၼ်လူၵ်ႈလုမ်ႈၾႃႉတႄႉၵေႃႈ ပေႃးဝႃႈသီႇပုၼ်ႈၼႆႉၶႃႈၼႃႇ ၼိုင်ႈပုၼ်ႈၼႆႉၵူၺ်းပဵၼ်လိၼ်မိူင်းၼႃႇၼေႃႈ လိူဝ်သေၼၼ်ႉတႄႉၵေႃႈ ပဵၼ်ၼမ်ႉသဵင်ႈမူတ်း ၸိူင်ႉၼႆၶႃႈ။ ၼမ်ႉၼႆႉၵေႃႈ မၼ်းၵေႃႈတေမီးလၢႆလၢႆမဵဝ်းၶႃႈၼေႃႈ ၼမ်ႉၶႅင်ဝႃႈ ၼွင်ၼမ်ႉ ၼမ်ႉပၢင်ႇလၢႆႇ သမုတ်ႉတရႃႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတႄႉၵေႃႈ 90% ၼႆႉတႄႉ မၼ်းပဵၼ်ၼမ်ႉသမုတ်ႉတရႃႇၼၼ်ႉၶႃႈၼႃႇ။ သမုတ်ႉတရႃႇၼႆႉ ပဵၼ်ၼမ်ႉၸဵမ်းၶႃႈၼေႃႈ ၼမ်ႉပၢင်ႇလၢႆႇ ဢၼ်ဝႃႈၼၼ်ႉယဝ်ႉၶႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈတွၼ်ႈၼိုင်ႈၼႆၶႃႈ။ ပေႃးဝႃႈႁဝ်းၶႃႈလုၵ်ႉတီႈမိူင်းၵူၼ်းၼႆႉ ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၶႃႈၼႃႇ 100 ၵီႇလူဝ်ႇမႅတ်ႉၵႂႃႇယဝ်ႉ ပေႃးဝႃႈၼႆၸိုင် မၼ်းၵေႃႈတေပဵၼ်တႄႇဢႃႇၵႃႇသၵၢင်ႁၢဝ် ၼိူဝ်လူၵ်ႈၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶေႃႈထီႉ ထႅင်ႈၶေႃႈၼိုင်ႈၶႃႈ။ ၼႂ်းလူၵ်ႈလုမ်ႈၾႃႉၼၼ်ႉၼႆႉ မၼ်းမီးၶူဝ်းၶွင်ဢၼ်မီးၵႃႈၶၼ်တင်းၼမ် ႁဵတ်းၼႆၼေႃႈ မိူၼ်ၸိူင်ႉၼင်ႇလဵၵ်းဝႃႈ မိူဝ်ႈလဵဝ်ၵေႃႈလႆႈႁူႉဝႃႈထႅင်ႈဝႃႈ မၼ်းမီးၶမ်းလူင်တင်းၼမ်တင်းလၢႆ တီႈၼႂ်းၵႅၼ်ႇလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈမႃးထႅင်ႈတွၼ်ႈၼိုင်ႈၶႃႈ လူၵ်ႈလုမ်ႈၾႃႉၼႆႉ ပဵၼ်လၢဝ်ႁူၺ်ႇၼိုင်ႈ ႁူၺ်ႇလဵဝ် တီႈဢၼ်မီးတူဝ်မီးၸႂ်ယူႇၼမ် လိူဝ်သေပိူၼ်ႈ ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းဢႃႇၵႃႇသၵၢင်ႁၢဝ် မၼ်းတေမီးလုၵ်ႈလိူၼ် လုၵ်ႈလၢဝ် လုၵ်ႈတႃဝၼ်း မီးလၢဝ်လၢႆလၢႆႁူၺ်ႇ ႁဵတ်းၼႆဢမ်ႇၸႂ်ႈၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၶူၼ်ႉၶႂႃႉၼွၵ်ႈမိူင်းၶဝ်ၼႆႉ ၶဝ်ၼႆႉၵေႃႈ ၶတ်းၸႂ်ၵႂႃႇၶူၼ်ႉၶႂႃႉလၢဝ်ႁူၺ်ႇၼိုင်ႈယဝ်ႉႁူၺ်ႇၼိုင်ႈ ဝႃႈလၢဝ်ႁူၺ်ႇလႂ် ဢၼ်တီႈတူဝ်မီးၸႂ်ဝႃႈ မၼုတ်ႉသႃႉၵူၼ်း ၸၢင်ႈယူႇၸၢင်ႈသဝ်း ႁဵတ်းၸိူင်ႉၼႆၶႃႈၼေႃႈ။ ၼင်ႇႁိုဝ်တေၸၢင်ႈတိူဝ်းၶွၵ်ႈတီႈယူႇလႆႈ ၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ မႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ လူၵ်ႈလုမ်ႈၾႃႉၼႆႉၼႆၶႃႈ ၵေႃႈမီးပိုၼ်ႉတီႈဢၼ်တူဝ်မီးၸႂ်ယႂ်ႇၼမ်ၼႃႇတႄႉတႄႉ ဢမ်ႇဝႃႈတေပဵၼ်သတ်းဝႃႈ မၼုတ်ႉသႃႉ ၵူၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈလူၵ်ႈလုမ်ႈၾႃႉႁဝ်းၶႃႈ ႁဵတ်းၼႆၼႃႇ။ ပေႃးဝႃႈႁဝ်းမႃးလၢတ်ႈလူၺ်ႈလွင်ႈလူၵ်ႈလုမ်ႈၾႃႉၼႆတႄႉၵေႃႈ မၼ်းၵေႃႈတေမီးၼမ်လိူဝ်သေၼႆႉတႄႉတႄႉၼႆၶႃႈ။ ၵူၺ်းၵႃႈဝႃႈ ၼႂ်းတွၼ်ႈၼႆႉတႄႉၵေႃႈ တေဢဝ်မႃးသိုပ်ႇပိုၼ်ၽႄႈပွတ်းတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆၵူၺ်း ႁဵတ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပေႃးဝႃႈလႆႈၸႂ်လႄႈ ၼင်ႇႁိုဝ်တူင်ႇဝူင်းပီႈၼွင်ႉၶႃႈ တေလႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ မႂ်ႇသုင်ၶႃႈ။